ႁူဝ်ၶႅၼ် ႁူဝ်သွၵ်ႇ ၶေႃႈမိုဝ်း ၼိဝ်ႉမိုဝ်း လႄႈ ၽႅတ်းပၼ် လိူတ်ႈလူမ်း တီႈၸိၵ်းႁူဝ် တေႃႇပၢႆမိုဝ်း ၼေႃႈ။ မိူဝ်ႈၵႆႈမႄးပၼ်တီႈၼႆႈ ၼေႃႈ။ ႁဝ်းလႆႈလၢႆသေယဝ်ႉ ၶေႃး ဢႅဝ် ႁူဝ်မၢၵ်ႇ ဢႅဝ်ႁုတ်ႉ ႁူဝ်ၶႅၼ် ငွၵ်းသွၵ်ႇ ၶေႃႈမိုဝ်း ၼိဝ်ႉမိုဝ်း ယဝ်ႉၵေႃႈ ႁၼ်လွင်ႈၸဵပ်းႁူဝ်ၽၢႆႇလဵဝ်ၼၼ်ႉ ၼေႃႈ။ လႆႈၵႂႃႇ လၢႆၸူဝ်ႈမူင်း ႁဝ်းႁဵတ်းၵၼ် ၶိုင်ႈၸူဝ်ႈမူင်း လႆႈၵႂႃႇလၢႆမဵဝ်းဢႃႈ။ ၸဵတ်းမဵဝ်း ပႅတ်ႇမဵဝ်း။ မေႃႁဵတ်းတႄႉ ပႆႇႁူႉတူၺ်း ၵွပ်ႈပိူဝ်ႈ ႁဝ်းပႆႇလႆႈသွၼ်ၵၼ်တႄႉတႄႉ ႁႂ်ႈလႆႈႁၼ်ဝႆႉ ၼႃႈ။ ၶၢမ်ႈမႃး ပေႃးၼွၼ်း ၽိုၵ်းႁင်းၽႂ်မၼ်းၵေႃႈလႆႈ ၼေႃႈ။ ယႃႇပေၵူဝ် ၽိုၵ်းလွႆးလွႆး ၼႃႈ။ ပေႃးဝႃႈ ၶွပ်ႈၼႆႉ ၶွပ်ႈလဵဝ် မၼ်းၵေႃႈ ၵႂႃႇႁႃၶူးယဝ်ႉဢႃႈ။ ၵမ်းၼႆႉ ႁဝ်းတေမႄး တူၺ်းၼႃႈၶႃၼႆႉ မၢင်ၵေႃႉ ၵူၼ်းထဝ်ႈ ၶႃၶဝ်တေၵူင်ႇၼႆႉ ဢဝ်လုၵ်ႈဢွၼ်ႇမႃးၼင်ႈၵေႃႈဢမ်ႇလူင်း ဢဝ်ၶႆႇၶိင်ႈသမ်ႉပေႃးလွတ်ႈဢႃႈ တင်းတႄႉၼႃႇ။ မၢင်ၵေႃႉၶႃငေႃးဝႆႉ ဢမ်ႇယဵတ်ႇလႆႈ၊ မၢင်ၵေႃႉၶႃယဵတ်ႇဢမ်ႇငေႃးလႆႈ ၼႃႇ။ ဢၼ်ၸိူဝ်းၼႆႉ ႁဝ်းတေၵႄႈပၼ်ၸိူင်ႉႁိုဝ်ၼႆ ႁဝ်းၵေႃႈတေမႃးယူႇၽၢႆႇၼႆႉဢေႈ ယိပ်းၶေႃႈတိၼ်ၶဝ် ၼေႃႈ ယုၵ်ႉတိၼ်ၶဝ်ၶဝ်ႈမႃး ၼေႃႈ ဢီးႁူဝ်ၶဝ်ႇၶဝ် ၶိုၼ်ႈၵႂႃႇလွႆးလွႆး လူဝ်ႇထၢမ်ၶဝ်ဝႃႈ ၸွင်ႇၸဵပ်း ၼေႃႈ ၶၢမ်ႇလႆႈယူႇႁႃႉ ၶၢမ်ႇလႆႈ ပေႃးဝႃႈၶဝ်မီးပၼ်ႁႃတီႈႁူဝ်ၶဝ်ႇၶဝ်ၼႆႉ ႁဝ်းလူဝ်ႇထၢမ်ၶဝ် ၼေႃႈ ဢီးၵႂႃႇလွႆးလွႆး ပေႃးၶဝ်ဝႃႈလႆႈယူႇၼႆၵေႃႈ ဢီးၶိုၼ်ႈတိၵ်းတိၵ်း ယဝ်ႉၵေႃႈၸၼ်လူင်း ၼေႃႈ ဢီးၶိုၼ်ႈ ၼေႃႈ ၸၼ်လူင်း ဢီးႁႂ်ႈမၼ်းတိုၵ်းတိုၵ်း ၼႃႇ။ ၼႆႉ ႁဝ်းတူဝ်ၸႂ်ႉႁႅင်းတူဝ်ႁဝ်း ဢီးၵႂႃႇၸိူင်ႉၼႆ ၸၼ် ၼေႃႈ ဢီးၶိုၼ်ႈ ၸၼ်လူင်း ဢီးၶိုၼ်ႈ ယဝ်ႉၵေႃႈ ပၼ်ႇၽၢႆႇသၢႆႉ ဢၼ်ၼႆႉ မႄးတီႈငဝ်ႈၶႃ ၼႃႇ ဢီးၶိုၼ်ႈ ပၼ်ႇမႃးတၢင်းၼႆႉ ၼေႃႈ ဢီးၶိုၼ်ႈ ပၼ်ႇ ၼေႃႈ ယဝ်ႉၵေႃႈ ဢီးၶိုၼ်ႈ ၽႅတ်ႈ ပေႃးၽႅတ်ႈၼႆ ႁူဝ်ၶဝ်ႇမၼ်းတေ လုၵ်ႉတေ ၵိုတ်း ၶဝ်ႈၵၼ်ၶိုၼ်း မၼ်းတေသိုဝ်ႈၵၼ်မႃးၶိုၼ်း။ မၢင်ၵေႃႉႁႆႈၵမ်ႈၼမ် ပေႃးၶဝ်ဢမ်ႇႁႆႈ ဢမ်ႇႁၢႆ၊ ပေႃးၵူၼ်းပဵၼ်ႁႆႈ မၼ်းလႆႈႁၢႆမၼ်းၼၼ်ႉၼႃႇ။ ၼႃႇ မိူဝ်ႈၵေႃႈလပ်းသိင်ႇဢႃႈ ၼႃႇ ၼႃႇ ပေႃးဝႃႈၶႂၵ်ႉၼႆ ၶဝ်ႈၵၼ်ၼႆ မႂ်းလပ်းသိင်ႇဢႃႈ ႁႆႈဢႃႈ၊ ပေႃးႁႆႈၵေႃႈ ပႆၼႄႁဝ်းလႆႈဢႃႈ ၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼႃႇ၊ ဢၼ်ၼႆႉၵေႃႈ မိူၼ်ၵၼ်ၼေႃႈ။ ႁဝ်းတေမႃးယိပ်းၶေႃႈတိၼ်ၶဝ် ၸိူင်ႉၼႆႁေ ဢၼ်ၼႆႉ ဢီးႁူဝ်ၶဝ်ႇၶဝ်ၶိုၼ်ႈမိူဝ်း ၸၼ်လူင်း ထၢမ်တူၺ်းၶဝ်ဝႃႈ ၸွင်ႇၶၢမ်ႇလႆႈ ၼႃႇ၊ ဢီးတိုၵ်းတိုၵ်း ၼႃႇ၊ ဢီးၵႂႃႇလွႆးလွႆး ၸၼ်လူင်း ဢီးႁေ ပၼ်ႇၽၢႆႇသၢႆႉ ဢီးၶိုၼ်ႈ ပၼ်ႇၽၢႆႇၶႂႃ ယဝ်ႉၵေႃႈ ၽႅတ်ႈႁႅင်း ယႃႇပေၵူဝ်မၼ်းလုတ်းဢွၵ်ႇ ႁႅင်းမီးၵႃႈႁိုဝ် သႂ်ႇသဵင်ႈသဵင်ႈ ၼေႃႈ။ ပေႃးဝႃႈမၼ်းပဵၼ်လင်ၵလုၵ်ႉၼႆ မၼ်းတေၶဝ်ႈ မၼ်းတေႁၢႆ ၼေႃႈ။ လႄႈ ပေႃးဝႃႈမၼ်းယင်းၶႅင်ယူႇၼႆ ႁဝ်းတေမႃးၼင်ႈ ၼေႃႈ ၼင်ႈလူင်းႁေ ဢဝ်ၶႃၶဝ်တၢင်ႇတီႈၼႆႈ ဢၼ်ၼႆႉပဵၼ် ၼေႃႈ မၢၵ်ႇၼိမ်းႁူဝ်ၶဝ်ႇၶဝ်မီးတီႈၼႆႈ ႁဝ်းတေဢဝ်မိုဝ်းႁဝ်းယိပ်း ၽၢႆႇတႂ်ႈၼႆႉ ႁဝ်းတေၶွၼ်းလွႆးလွႆး ၼေႃႈ တီႈၼႆႈ ယဝ်ႉၵေႃႈ တဵၵ်းႁႅင်းႁႅင်း ၼႃႇ ၶဝ်တဵၼ်ႈၸၵ်းၵမ်းလႄႈၼႃႇ မၼ်းတေတဵၼ်ႈၼႃႇ မၼ်းၸဵပ်းဢႃႈၼေႃႈ။ ယဝ်ႉၵေႃႈ မႃးယိပ်းတၢင်းလင်ၼႆႉၼေႃႈ ယဝ်ႉၵေႃႈ ယိပ်းတၢင်းၶၢင်ႈ ႁဵတ်းၸိူင်ႉၼႆ တဵၵ်းပၼ်ၼေႃႈ။ ဢၼ်ၼႆႉပဵၼ်ၵႄႈလိတ်ႈပၼ်လွင်ႈႁူဝ်ၶဝ်ႇ ၶဝ်ႈၸႂ်ၼေႃႈ။ ၶဝ်ႈၸႂ်ၶႃႈ။ လုၵ်ႉၶိုၼ်ႈ ၸိုဝ်ႈဝႃႈႁိုဝ်။ ဢၼ်ၼႆႉ မၼ်းလႆႈၼမ်ႉမျၢတ်ႈၵဝ်ႇၼႃႇ၊ မၼ်းၸႂ်ပဵၼ်မေႃတႅၼ်းၵၼ်ၼႃႇ၊ မၼ်းမႃးယႃၵၼ်ၼႃႇ။